ၶေႃႈၵႂၢမ်းပၢႆးဝူၼ်ႉ ၸွမ်ပွင်ၸိုင်ႈ ၸဝ်ႈၵွၼ်းသိုၵ်း တပ်ႉသိုၵ်းမိူင်းတႆး MTA လွင်ႈတူၵ်းတႅမ်ႇႁႃႈပိူင် ၵူဝ် ဢၢႆ ၶၢၼ်ႉ မိူၵ်ႈ ငိူဝ်ႈ။ ၵူဝ် တၢင်းၵူဝ်ဝႃႈၼႆႉ သင်ႁဝ်းပၼ်မၼ်းသုမ်ႇငမ်းႁဝ်းဝႆႉပူၼ်ႉတီႈၼႃႇၼႆ မၼ်းၸၢင်ႈပိၵ်ႉပႅတ်ႈသဵၼ်ႈတၢင်းဢွင်ႇမၢၼ်ႁဝ်းဝႆႉလႆႈ။ ၵွပ်ႈၼၼ် မဵဝ်းဢၼ်ထုၵ်ႇလီၵူဝ်ယမ်ၵေႃႈမီးယူႇ၊ ၵူၺ်းၵႃႈ မဵဝ်းဢၼ်ဢမ်ႇထုၵ်ႇလီလႆႈၵူဝ်ၼၼ်ႉ သမ်ႉယႃႇပေၵူဝ်မၼ်းလႃးလႃး။ ဢၢႆ တၢင်းဢၢႆဢၼ်ဝႃႈၼႆႉ သင်ႁဝ်းလဵင်ႉမၼ်းဝႆႉၼႂ်းတၢင်းဝူၼ်ႉႁဝ်းၼမ်ၼႃႇပူၼ်ႉတီႈၼႆ မၼ်းၸၢင်ႈတေပိၵ်ႉပႅတ်ႈသဵၼ်ႈတၢင်းၶိုၼ်ႈယႂ်ႇႁဝ်းဝႆႉလႆႈ။ ၵွပ်ႈၼၼ် တီႈဢၼ်ထုၵ်ႇလီဢၢႆဢၼ်ၼႃႇၵေႃႈမီးယူႇ၊ ၵူၺ်းၵႃႈ ဢွင်ႈတီႈဢၼ်ဢမ်ႇထုၵ်ႇလီလႆႈဢၢႆၼၼ်ႉသမ်ႉ ယႃႇပေဢၢႆမၼ်းလႃးလႃး။ ၶၢၼ်ႉ တၢင်းၶၢၼ်ႉဢၼ်ဝႃႈၼႆႉ သင်ႁဝ်းႁဵတ်းၵေႃႉမၼ်းပူၼ်ႉတီႈၼႃႇၼႆ မၼ်းၸၢင်ႈပိၵ်ႉပႅတ်ႈသဵၼ်ႈတၢင်းသိူဝ်းသႃႇႁဝ်းဝႆႉလႆႈ။ ၵွပ်ႈၼၼ် ၵၢၼ်ဢၼ်လူဝ်ႇၶၢၼ်ႉလူဝ်ႇဝႄႈၵေႃႈမီးယူႇ၊ ၵူၺ်းၵႃႈ ၼႃႈၵၢၼ်ဢၼ်ဢမ်ႇထုၵ်ႇလီလႆႈဝႄႈပႅတ်ႈၼၼ်ႉသမ်ႉ ယႃႇပေဝႄႈပေၶၢၼ်ႉမၼ်းလႃးလႃး။ မိူၵ်ႈ တၢင်းမိူၵ်ႈဢၼ်ဝႃႈၼႆႉ သင်ႁဝ်းပႃးမၼ်းၵႂႃႇၵူႈတီႈတီႈပေႃးၼႆ မၼ်းၸၢင်ႈတေပိၵ်ႉပႅတ်ႈသဵၼ်ႈတၢင်းၵတ်းယဵၼ်ႁဝ်းဝႆႉလႆႈ။ ၵွပ်ႈၼၼ် တီႈလူဝ်ႇမိူၵ်ႈႁတ်းၵေႃႈမီးယူႇ၊ ၵူၺ်းၵႃႈ ဢွင်ႈတီႈဢၼ်ဢမ်ႇလီလႆႈမိူၵ်ႈလိူင်ႇၼၼ်ႉသမ်ႉ ယႃႇပေမိူၵ်ႈလိူင်ႇႁၢႆႉတေႃႇမၼ်းလႃးလႃး။ ငိူဝ်ႈ တၢင်းငိူဝ်ႈဢၼ်ဝႃႈၼႆႉ သင်ႁဝ်းလဵင်ႉမၼ်းဝႆႉၼႂ်းမၢၵ်ႇႁူဝ်ၸႂ်ပူၼ်ႉတီႈၼႃႇၼႆ မၼ်းၸၢင်ႈပိၵ်ႉပႅတ်ႈသဵၼ်ႈတၢင်းလွတ်ႈလႅဝ်းႁဝ်းဝႆႉလႆႈ။ ၵွပ်ႈၼၼ် တီႈလီငိူဝ်ႈၼွမ်းတေႃႇၵေႃႈမီးယူႇ၊ ၵူၺ်းၵႃႈ တီႈဢၼ်ၸိူဝ်ႉၶိူဝ်းတႆးႁဝ်း ဢမ်ႇထုၵ်ႇလီလႆႈသိုပ်ႇငိူဝ်ႈၵႂႃႇတိၵ်းတိၵ်းၼၼ်ႉသမ်ႉ ယႃႇပေငိူဝ်ႈၼွမ်းမၼ်းၵႂႃႇလႃးလႃးယဝ်ႉလႄႈ တႆးဢိူၺ်း။ တွၼ်ႈၶေႃႈၵႂၢမ်းပၢႆးဝူၼ်ႉ ဢမ်ႇၼၼ် ၶေႃႈပူင်ၵႂၢမ်းသင်ႇသွၼ် ၸွမ်ပွင်ၸိုင်ႈ ၸဝ်ႈၵွၼ်းသိုၵ်း ဢၼ်ၵဵဝ်ႇလူၺ်ႈလွင်ႈတူၵ်းတႅမ်ႇလူင်ႁႃႈပိူင် ၵူဝ် ဢၢႆ ၶၢၼ်ႉ မိူၵ်ႈ ငိူဝ်ႈ ၼၼ်ႉ သုတ်းၵႂႃႇတီႈၼႆႈယဝ်ႉၶႃႈဢေႃႈ။ လွင်ႈတၢင်းၶေႃႈပူင်ၵႂၢမ်းသင်ႇသွၼ် ၸွမ်ပွင်ၸိုင်ႈ ၸဝ်ႈၵွၼ်းသိုၵ်း ဢၼ်ၼႆႉတႄႉၵေႃႈ ၶႃႈႁဝ်းလႆႈဢိင်ဢဝ်မႃး ၼႂ်းပိုၼ်းၼုမ်ႇသိုၵ်းႁၢၼ် တီႈၶႃႈဢေႃႈ။ လိုၼ်းသုတ်းၼႆႉ ၶႃႈႁဝ်းၶွပ်ႈၸႂ်ယိၼ်းၸူမ်းယႂ်ႇၼမ်ထိုင် ၽူႈၸိူဝ်းၶဝ်ႈမႃးထွမ်ႇယိၼ်းဢဝ်ပိုၼ်းႁူႉပၢႆးႁၼ် လွင်ႈၼႆႉတင်းမူတ်းတင်းသဵင်ႈယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။